တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းလႄႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သလႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇ တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႈဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၽြႃးၽၼမ်ႇဢမ်ႇႁၼ်ႁွႆး ၽြႃးၽၢႆႇၼႂ်းသွင် မွင်လင်ၼႂ်းၵူၺ်း ၽြႃးပိူၼ်ႈသပ်းမႃး မိုဝ်းႁႃသေသႂ်ႇ ၽြႃးႁူၼ်ၽူၼ်လူင် ၵိုတ်းသူင်ႇထုၵ်ႉၵူၼ်းၶၢၼ်း ၽြႃးလႅတ်ႇၽူၼ်ႁွင် သဵင်ၵွင်ႁူၼ်ဢိူတ်ႇ ၽႃႉဢမ်ႇၽၢႆ ၸၢႆႇဢမ်ႇလပ်း၊ ၽႃႉလႅတ်ႇၸဵဝ်းယၢမ်း ၽႃႉၵၢမ်ႇၸဵဝ်းၵႅၼ်ႇ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းၽိုၼ်ၽႄပျႃးၼႄ သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၶႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaw.com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ၽိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ တၢင်းၵျၢင်ႉလီ ၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်းသေလႄႈ မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃးသေလႄႈ ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ႁႂ်ႈလႆႈၵျၢင်ႉလီၵမ်လီ ပႃႇရမီႇၼႂ်းပၢၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင်သေလႄႈ ဝၼ်းသိၼ်ဝၼ်းၽြႃးၼင်ႇၼႆၵေႃႈ ႁၢင်ႈႁႅၼ်းၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ ၽိတ်းပၢင်းဢဝ်တၢင်းလႅင်းပၢင်ႇ ၶေႃႈသဵတ်ႈၸႃႇတြႃး မဵတ်ႉတႃႇတြႃး ၵဵဝ်ႇၸႃး လႆႈႁဵတ်းႁၢင်ႈသၢင်ႈပွင် ၼႂ်းပၢၼ်ၵူၼ်း ဝႆႈၽြႃးၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ႁပ်ႉၶၢမ်ႇတုင်းသုင်းသွင်ႇထၢပ်ႈ ထႅင်ႈပိၼ်ႇၸသီႇလႁႃႈပႃး ၸွမ်းၵၼ် ထွမ်ႇတႅဝ်းငဝ်းတေႃႇထိုင်ပၢႆ ၵမ်းမႃးႁူပ်ႉထူပ်းထိုင်ၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ။ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵႅၼ်ႇ ပဵၼ်ၵၢင်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလၢမ်းလၢင်ႇ မဝ်ၸၢင်ႇ မဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸင်ႇတီႈ ၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် တိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်ႇ သီႇသိပ်း ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ် ဢၵျူဝ်းႁင်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်ႇ သီႇသိပ်း ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇလႄႈ သြႃႇတၵႃႇ သြႃႇတေႇပဵတ်ႈတပၢၼ်ႇ ၶုပ်ႉၵၢၼ်ဝၢၼ်ႈဝႆႈလႄႈ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူႇၵုသူဝ်ႇ ဢရူႇပၢၼ်ပဵၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင် ၸိမ်ႇမၼ်ႇတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ တီႈၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ ၼင်ႇႁိုဝ်တေလီတေၵျႃႉ ၸၢတ်ႈပၢၼ်ၵူၼ်း ႁဵတ်းႁၢင်ႈသၢင်ႈပွင် မိူဝ်ႈၼႆႉ ႁဵတ်းဝႆႉထႃႈ မိူဝ်းၼႃႈ ႁႂ်ႈၶျၢမ်းသႃႇ ယူႇလီမၢၵ်ႈမီးၵၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ gdpan9.com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႈပႃး တီႈလႆႈထွမ်ႇတဵင်ႈငဝ်း တေႃႇထိုင်ပၢႆ သျႄးပၼ် ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ ၵူႈမိူဝ်ႈၵူႈဝၼ်း ၵုသူဝ်ႇၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈယူႇလီမၢၵ်ႈမီး တူဝ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ပိူင်ပၼ်ၼမ်ႉၵမ်ႉၵဵဝ်ႇ ၸတႃႇဝႃႇသၼႃႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလီမၢၵ်ႈမီး ပဵၼ်ၸဝ်ႈငိုၼ်းၶမ်းၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸူဝ်ႈလႆႈတဵမ်ထူၼ်ႈၸေႇၸုင်ႇ ၸၢမ်တၢင်းယူႇလီမၢၵ်ႈမီး တဵမ်ထူၼ်ႈၸေႇၸုင်ႇ ဢၼ်ဝႃႈၼၼ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဝၼ်းသိၼ်ဝၼ်းၽြႃးၼင်ႇၼႆ လႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ဝႆႈၽြႃး ၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် တင်းမၵ်းမၼ်ႈမၼ်ႈၵိုမ်း တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢၼ်ဝႃႈၼၼ်ႉ တီႈလႆႈဝႆႈၽြႃးၵေႃႈယဝ်ႉ လႆႈဝူၼ်ႉလီႁဵတ်းလီလၢတ်ႈလီၵေႃႈယဝ်ႉ လႆႈႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈဢဝ်ပိၼ်ႇၸသီႇလႁႃႈပႃးၵေႃႈယဝ်ႉ ၶႅၼ်းတေႃႈမီးတၢင်းမၵ်းမၼ်ႈမၼ်ႈၵိုမ်းယူႇၼႂ်း ၶေႃႈပႃႇၼႃႇတိပႃႇတႃႇ ယႃႇပေလႆႈပေႃႉ ယႃႇပေလႆႈႁႅမ် ယႃႇပေလႆႈငႅၼ်း တေႃႇၽူႈတီႈမီးဢသၢၵ်ႈသၢႆၸႂ် ဢမ်ႇဝႃႈဝေႇၼေယသတ်ႉတဝႃႇ သတ်းၵူၼ်းၵေႃႈယဝ်ႉ ဢတိၼ်ႇၼႃႇတႃႇၼႃႇ ယႃႇပေလႆႈလၵ်ႉဢဝ်ၶူဝ်းလဵင်း ၶဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶွင်ၽႂ်လႂ်ၵေႃႈယဝ်ႉ ဢတိၼ်ႇၼႃႇတႃႇၼႃႇ ၶႅၼ်းတေႃႈတႃႇယူႇၵႂႃႇၵိၼ်ၵႂႃႇ မီးပိတ်ႉၸေးၼမ်လိူင်ႇငိုၼ်းၶမ်း ၵေႃႈၼမ်တွၼ်းၵူႈၸဝ်ႈၵူႈပႃး ၵွပ်ႈပိူဝ်ႈမၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ ၶႅၼ်းတေႃႈႁႂ်ႈမၵ်းမၼ်ႈမၼ်ႈၵိုမ်းယူႇၼႂ်းတီႈဝႃႈ ဢမ်ႇလႆႈၵူတ်ႉဢဝ်ၽူဝ်ၽႂ်မေးၽႂ် ဢမ်ႇလႆႈသေႃႇသူၼ်းႁႂ်ႈၽူဝ်မေးပိူၼ်ႈမေႃးမေးလႄႈ ႁႂ်ႈတႅၵ်ႇယၢႆႈ ယုင်ႈယၢႆႈတေႃႇၵၼ် မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈၵႃႇမေႇသု မုသႃႇဝႃႇတ ဢမ်ႇလႆႈၸႂ်ႉဝႃႇၸႃႇၼမ်ႉၵႂၢမ်းၼမ်ႉဢုပ်ႇၵႂၢမ်းတၢင်းလၢတ်ႈ ဢမ်ႇလႆႈပႅတ်ႉ ဢမ်ႇလႆႈလႅၼ်ႁင်းတူဝ်ၸဝ်ႈၵဝ်ႇ ဢမ်ႇလႆႈပႅတ်ႉလႅၼ်တေႃႇၽူဝ်တေႃႇမေး တေႃႇလုၵ်ႈတေႃႇလၢင်း တေႃႇပေႃႈတေႃႇမႄႈ တေႃႇသြႃႇသမႃး တေႃႇၽူႈယႂ်ႇၵူၼ်းလူင် တေႃႇၼႂ်းတၢင်းႁႃၵိၼ်ႁႃယမ်ႉၼႂ်းၼႃႈၵၢၼ် မီးတၢင်းသိုဝ်ႈယူဝ်းဝႃႇၸႃႇၼၼ်ႉ ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ တၢင်းဝူၼ်ႉလီႁဵတ်းလီလၢတ်ႈလီ ထွင်ႇပိူင်ပၼ် ပိင်ႇၺႃႇၺၢၼ်ႇ မၼေႃးၵၢမ်ႇ မၢၵ်ႇႁူဝ်ၸႂ်ၼၼ်ႉ ဝူၼ်ႉၼင်ႇႁိုဝ် ႁဵတ်းၼင်ႇၼၼ် ဝူၼ်ႉၼင်ႇႁိုဝ် လၢတ်ႈဢွၵ်ႇမႃးၼင်ႇၼၼ်သေလႄႈ ဝႃႇၸႃႇၼၼ်ႉ ႁႂ်ႈလီၼပ်ႉယမ်ၵူဝ်းၵႂၢႆး ဝိၼ်ႇဝၢႆႇၵႂႃႇတၢင်းလႂ် ၶေႃႈဢေႃးဝႃႇတ သင်ႇသွၼ်သုင်းမႃႉပၼ် လုၵ်ႈလၢင်းလုၵ်ႈလၢၼ်ၵေႃႈ ႁႂ်ႈဝႃႈငၢႆႈထွမ်ႇၵႂၢမ်း ၵူႈၸဝ်ႈၵူႈပႃးၼေႃႈ။ ၶေႃႈသုရႃႇမေႇရယ ၵေႃႈႁႂ်ႈမေႃၵျၢင်ႉလီၵမ်လီသေလႄႈ ဢမ်ႇလႆႈၵႂႃႇယုင်ႈၵဵဝ်ႇလူၺ်ႈလွင်ႈသုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃႈယႃႈ ပေႃးလႆႈယူႇယၢၼ်ၵႆယဝ်ႉၼႆၵေႃႈ ၽူႈၼၼ်ႉၸဝ်ႈၼၼ်ႉၵေႃႉၼၼ်ႉၵူၼ်းၼၼ်ႉၵေႃႈ တေမီးပိင်ႇၺႃႇၺၢၼ်ႇ တၢင်းယူႇလီၵေႃႈၼမ် တၢင်းၵျၢင်ႉၵမ်ၵေႃႈမၼ်ႈၵိုမ်း ငိုၼ်းၶမ်းၼၼ်ႉ မၼ်းတေလႆၸုမ်းမႃးၵူႈၽၢႆႇၵူႈတၢင်းသေလႄႈ ႁဵတ်းႁႂ်ႈငိုၼ်းၶမ်းႁဝ်း ဢမ်ႇႁူင်ဢမ်ႇႁၢႆ ဢမ်ႇပဵၼ်ၶွင်ၵၢင်လၢႆ ဢမ်ႇလႆႈလူႉသုမ်း ၼႂ်းပၢၼ်ၵူၼ်းသေလႄႈ ႁဵတ်းႁႂ်ႈႁဝ်းၵေႃႈ တေလႆႈယူႇယၢၼ်ၵႆ ၸိူဝ်းၸႃႉလွင်ႈပဵၼ် ယေႃးၵႃႇၶၢၼ်ၸႂ်ၼၼ်ႉၼေႃႈ။ ၽႂ်လႂ်ၵျၢင်ႉလႆႈၵမ်လႆႈ ၶေႃႈသုရႃႇမေႇရယ ယူႇယၢၼ်ၵႆသုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃႈယႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်ၶႂ်ႈၸၢမ်းတူၺ်း ၽႂ်လႂ်တေၵိၼ်ၶမ်ႈၵူႈၼႂ်ၵူႈၼႂ် ၵူႈၶမ်ႈၵူႈၼႂ် ၵေႃႈဢမ်ႇလႆႈဝႃႈႁင်းၽႂ်လႂ်ၶႃႈၼေႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ႁဵတ်းႁႂ်ႈဢသၢၵ်ႈပွတ်းၼႄႇ ႁဵတ်းႁႂ်ႈပဵၼ်ယေႃးၵႃႇၼႃႇၶၢၼ်ၸႂ်ၼႄႇ မၼ်းယူႇၼႂ်းၼၼ်ႉတင်းသဵင်ႈဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သႃႇထု ဢၼုမေႃးတၼႃႇ ၸွမ်းၸိူဝ်းၸႃႉ မၵ်းမၼ်ႈမၼ်ႈၵိုမ်းယူႇၼႂ်း ပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃး ဝၼ်းသိၼ်ဝၼ်းၽြႃးၼင်ႇၼႆ သၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇပၢၼ်ပဵၼ်ၵူၼ်း လူဝ်ႇမေႃႁဵတ်းဢၢင်ႈသၢင်ႈပွင် မိူၼ်ၼင်ႇ ပုတ်ႉထၵေႃးတမၽြႃး ၼႂ်း 10 ၸၢတ်ႈလိုၼ်းသုတ်း တီႈၸဝ်ႈႁဝ်းၶႃႈ လႆႈၵျၢင်ႉလီၵမ်လီၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တွင်ႈထၢမ် မိူဝ်ႈၼႆႉ ၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးယဝ်ႉဢေႃႈ။ ၵႂႃႇၵျွင်းယဝ်ႉၵေႃႈ ဝႄႉပုၵ်ႉၸေႃႇမႃးၶႃႈ။ တေဢဝ်ၾႆးၸပ်းတဵၼ်းတႂ်ႈၸွင်ႇလႆႈ။ မိူဝ်ႈၼႆႉ ပႆႇလီတေဢဝ်ၾႆးၸပ်းတဵၼ်းတႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇပေႃးၸူမ်းသိူဝ်းၸွမ်း လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉပဵၼ်ၽူႈမီးၵုင်ႇမီးမုၼ်လႄႈ ႁႃၽွင်းယၢမ်းတွပ်ႇတႅၼ်း ၵုင်ႇၵူၼ်းမုၼ်ငဝ်း ၸိူဝ်းၸႃႉပဵၼ်ပေႃႈၸဝ်ႈၵျေးၸူး မႄႈၸဝ်ႈၵျေးၸူး တၢင်းမိူင်းထႆး ၸိုင်ႈထႆး ပိူၼ်ႈၼပ်ႉယမ်ပဵၼ်ဝၼ်းပေႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ လႆႈပႃးဢဝ်ပေႃႈ လႆႈၵႂႃႇၵိၼ်ၵႂႃႇသုင်း လႆႈၵႂႃႇႁဵတ်းၵၢၼ်လီ ၵွင်းမူးၵုသူဝ်ႇ ပၢႆပေႃႈ လႆႈၽၢၵ်ႇလႆႈတွၼ်ႈ ငိုၼ်းၶမ်း ပိတ်ႉၸေးပၼ် ၽူႈပဵၼ်ပေႃႈ ၵေႃႈမီးတၢင်းသႃႇယႃႇသိူဝ်းၸႂ်ၼေႃႈ။ ပေႃႈႁဝ်းပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇလီဢမ်ႇၵျႃႉ ဢမ်ႇမီးၼႃႈမီးတႃ မီးၵႃႈမီးၶၼ် မိူၼ်ၼင်ႇၼႂ်းၵမ်ႇၽႃႇ။ ၵူၺ်းၼႃႇ ပေႃႈၸဝ်ႈၵျေးၸူးဢၼ်ဝႃႈၼၼ်ႉ ပၢၼ်ပဵၼ်ၵူၼ်း မီးလႆႈပွၵ်ႈလဵဝ်ၵူၺ်းၶႃႈ။ ပေႃးတေပၼ်ၵႃႇယတူဝ်ၶိင်း တင်းယိင်းလႄႈၸၢႆးႁဝ်းၶႃႈ ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈမႃး ပေႃႈမႄႈၸဝ်ႈၵျေးၸူးၼၼ်ႉ မီးလႆႈပွၵ်ႈလဵဝ် ပၢၼ်လဵဝ်ၵူၺ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈလီဝူၺ်ႇလီၸင်းလီၸၢၼ်ႈတေႃႇပိူၼ်ႈ၊ ယႃႇပေလႆႈဢထၢင်ႇယႂ်ႇဢဵၼ်ဢၢၼ်း တီႈတေႁုပ်ႈသိမ်းဢဝ် ပိတ်ႉၸႄးငိုၼ်းၶမ်းၶွင်ပိူၼ်ႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ ၼႂ်းပၢၼ်ပဵၼ်ၵူၼ်းၼေႃႈ။ ၵူမ်ႈၵွမ်ႈၼွမ်းဝႆႈႁႃၽွင်းယၢမ်း တွပ်ႇတႅၼ်းၵုင်ႇၵုၼ်းမုၼ်ငဝ်းသေလႄႈ မၵ်ႉႁူဝ်ၸႂ်ပၢၼ်ပဵၼ်ၵူၼ်း ႁႂ်ႈႁဝ်းမီးတၢင်းၼပ်ႉယမ် ႁႂ်ႈႁဝ်းၵူဝ်းၵၢႆႇၵုင်ႇပေႃႈမႄႈၸဝ်ႈၵျေးၸူးယူႇတႃႇသေႇၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း တေၽႆးၸပ်းတဵၼ်းတႆႈလႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်း လိူၼ် 12 လွင်ႈၼႆႉ တေမီးပုၵ်ႉတေႃႇႁူး ဝၼ်းပုတ်ႉတီႈ 6 လိူၼ် 12 လွင်ႈ 9 ၶမ်ႈ ၵျႃႇသပတေး ဝၼ်းၽတ်းတီႈ 7 လိူၼ် 12 လွင်ႈ 10 ၶမ်ႈ သွၵ်ႉၵျႃႇ ဝၼ်းသုၵ်းတီႈ 8 လိူၼ် 12 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီ တၼင်းၼူၺ်ႇ ဝၼ်းတိတ်ႉတီႈ 10 လိူၼ် 12 လွင်ႈ 13 ၶမ်ႈ ပေႇၵူႇၸိင်ႇၼႃႈမိူင်း တၼင်းလႃႇ ဝၼ်းၸၼ်တီႈ 11 တေပဵၼ်လိူၼ် 12 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်း လိူၼ် 12 တေၵႂႃႇလပ်း လိူၼ်ၵူပ်းတေလပ်းၵိၵ်း တေပဵၼ်လိူၼ် 12 လွင်ႈ 15 ၶမ်ႈ ၵႂႃႇသိုဝ်ႈတၢင်းဝၼ်းဢင်းၵႃး ဝၼ်းၵၢၼ်တီႈ 12 ၼၼ်ႉ တေပဵၼ်လိူၼ် 12 လွင်ႈ 15 ၶမ်ႈ ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး 2117 ၼီႈ ၶွင်ပီႈၼွင်ႉတႆးႁဝ်းလႄႈ ပေႃးပဵၼ်ဝၼ်းပုၵ်ႉတေႃႇႁူး ဝၼ်းပုတ်ႉတီႈ 13 တေပဵၼ်လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ ၵေႃႈပွင်ႇဝႃႈ ပဵၼ်ဝၼ်းတႄႇငဝ်ႈၶိုၼ်ႈပီမႂ်ႇတႆး သၵ်ႉၵရဵတ်ႈပီတႆးၵေႃႈ တေၼမ်ၶိုၼ်ႈၵႂႃႇထႅင်ႈၼိုင်ႈတူဝ် တေၶၢမ်ႈၶိုၼ်ႈၵႂႃႇပဵၼ် 2118 ၼီႈ ၼႂ်းဝၼ်းပုၵ်ႉတေႃႇႁူး ဝၼ်းပုတ်ႉတီႈ 13 ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း လိူၼ်လွင်ႈၼႆႉၵေႃႈ မီးဝၼ်းတီႈ 6 ဝၼ်းတီႈ 7 ဝၼ်းတီႈ 8 ဝၼ်းတီႈ 10 ယဝ်ႉၵေႃႈ 11 ၼေႃႈ။ ယဝ်ႉၵေႃႈ ၸိူဝ်းၸႃႉတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇဢုၼ်ႇၵဵဝ်ႇပိူဝ်ႇပႅတ်ႈ သိုပ်ႇသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇ တႆႈပႅတ်ႈဢၢင်ႇၵႃႇတီႈ 12 တႆႈဢဝ်ပုၵ်ႉတေႃႇႁူးတီႈ 13 ၶႃႈၼေႃႈ ပီႈၼွင်ႉႁဝ်းၶႃႈ။ တူဝ်ႁဝ်းလုၵ်ႈလၢင်းႁဝ်းၼႆႉ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ပီႈၶူၺ်ပီႈလူဝ်း ၼွင်ႉပႂ်ႉၼွင်ႉၶူၺ်ၼႆႉ ၸႃႉၸိူဝ်းၼႆႉ ယႃႇတိၵႃႇ ယၢမ်ႈပဵၼ်မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ပဵၼ်ပူႇပဵၼ်ၼၢႆး ယိင်းလႄႈၸၢႆး ၸၢႆးလႄႈယိင်းၼေႃႈ ၶဝ်ယူႇယၢၼ်ၵႆၼႆႉ တူၵ်းထွင်ႇ တူၵ်းၶွၵ်ႈ တူၵ်းယၢပ်ႇ တူၵ်းၵိၼ်း ႁၢမ်းၵၢၼ်ႁၢမ်းငၢၼ်း ဢမ်ႇလႆႈယူႇလီမၢၵ်ႈမီးမိူၼ်ၼင်ႇပိူၼ်ႈ ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇသၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈၼႄႇ။ ဢမ်ႇၼၼ် ၸိူဝ်းၸႃႉၵိူတ်ႇပီမႃႉၶၢမ်ႇၼေႃႈ ၼႂ်းပီသႃႇသၼႃႇ 2566 ဝႃႇ ၼႂ်းပီၵေႃးၸႃႇ 1385 ၶု ပီပၢင်တၢႆးၼႆႉ ၽူႈမီးၼမ်ႉၵၢမ်ႇၵျူဝ်ႇၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉသေပိူၼ်ႈ တေဢမ်ႇလီၵၢတ်ႇလီၵျႃႇ ပေႃးထိုင်ၽွင်းယၢမ်းလိူၼ်လပ်းမႃး ပၢႆဢမ်ႇပေႃးပဵၼ်ဝၼ်းသုတ်းသဵင်ႈပီတႆးထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေတႆႈပႅတ်ႈလိူၼ်လပ်း ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ယဝ်ႉၵေႃႈ လုၵ်ႈဝၼ်းဢင်းၵႃး ၼုမ်ႇႁၢႆႉၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈလႆႈ 24 25 ဢမ်ႇၼၼ် ႁဝ်းပွင်ႇၸႂ်ၵေႃႉလဵဝ်ဝႃႈ ဢူဝ်ႈ ႁဵတ်းၸိူင်ႉၼင်ႇႁိုဝ်လႃႇၼႆႉ ႁဝ်းၼႆႉပၢၼ်ပဵၼ်ၵူၼ်း ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇသၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ၵမ်းၵေႃႈ မႆႈတၢင်းၼွၵ်ႈမဝ်ႇၵႃး မႆႈတၢင်းၼႂ်းမၢၵ်ႇႁူဝ်ၸႂ်ထႅင်ႈ တုၵ်ႉၶတၢင်းၼွၵ်ႈမဝ်ႇၵႃး တုၵ်ႉၶတၢင်းမၢၵ်ႇႁူဝ်ၸႂ်ထႅင်ႈ ၵမ်းၽူဝ်ႁဵတ်းတၢင်းတုၵ်ႉၶမႃးပၼ်ဝႃႈ မေးဢဝ်တၢင်းၶီတၢင်းလိူတ်ႇတၢင်းမႆႈမႃးပၼ်ဝႃႈ ၵမ်းလုၵ်ႈလၢင်းၵႂႃႇၺႃးတီႉၺႃးၺွပ်းၺႃးမၢပ်ႇၺႃးမႂ်ဝႃႈ ၽေးၶဵၼ်ဢၼ်ႇတရႄႇ တၢင်းတုၵ်ႉၶ ၸႃႉၸိူဝ်းၼႆႉ ဢမ်ႇလဵတ်းဢမ်ႇလႆႈ ၶုၵ်းၶူၼ်ႉဝူၼ်ႉႁဵတ်းႁႃမႃး မီးၵူၼ်းဢဝ်မႃးပၼ်ယူႇတႃႇသေႇ။ မၢင်ၵေႃႉၵေႃႈ မီးလုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တိုဝ်ႉတၼ်ဝႃႈယၢပ်ႇဝႃႈယၢပ်ႇ၊ မၢင်ၵေႃႉၵေႃႈ မီးၽူဝ်တိုဝ်ႉတၼ်ၵေႃႈမီး မီးမေးတိုဝ်ႉတၼ်ၵေႃႈမီး ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇထွမ်ႇၵႂၢမ်း မိူၼ်ၼင်ႇမၢင်ၵေႃႉ ပေႃႈမႄႈၵေႃႈ တၢင်းၸေႇတၼႃႇၼၼ်ႉၵေႃႈ ၽိူၵ်ႇၸိုၼ်ႈၶၢဝ်သႂ် ၵူဝ်လုၵ်ႈလၢင်းလုၵ်ႈလၢၼ် လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇၼႆလႄႈ ၽူႈယႂ်ႇၵူၼ်းလူင် ပၼ်တၢင်းၽၢင်ႉသတိ ယႃႇမႃးၵႂၢမ်းၼမ် ၵူၼ်းထဝ်ႈ ယႃႇပေလၢတ်ႈၵႂၢမ်းၼမ် မိူဝ်ႈလဵဝ် ၵၢပ်ႈပၢၼ်ပိူၼ်ႈ ၶိုတ်းၵၢပ်ႈတၢၼ်ႇလႂ် တိုၵ်ႉမႃးတႆႈတဵၼ်းတႆႈဢၢင်း လွႆးၵဵဝ်ႇယူႇ ၸွင်ႇႁၼ်ၶႃႈ။ ၵမ်းလိုၼ်းသုတ်း ႁေႃးၵႃးၵႂႃႇၶႅၼ်ႇတၢၼ်ႇလႂ်ၶႃႈ လႅတ်းတၢၼ်ႇလႂ်ၶႃႈ မီးတၢၼ်ႇလႂ်ၵေႃႈယဝ်ႉၶႃႈ ၵမ်းလိုၼ်းသုတ်း ၸွင်ႇႁၼ်ၶႃႈ ပိူၼ်ႈမႃးၽႃႇသႂ်ႇ ပီႈၼွင်ႉႁဝ်းၶႃႈ ၼွၼ်းႁူင်းယႃ ပဵၼ်ၽၢၵ်ႇလိူၼ်ပၢႆပုၼ်ႉ ယဝ်ႉလႆႈသဵင်ႈ ၽႂ်လႃႇလႆႈသဵင်ႈ ၵေႃႉတီႈပဵၼ်ပေႃႈပဵၼ်မႄႈၼႃႇ လႆႈသဵင်ႈ လႆႈသဵင်ႈငိုၼ်းၶမ်းမဝ်ႇၵႃး လႆႈသုမ်းပႃးၶိင်ႇၼႃႇလီႇ ၵွင်းမွင်းယၢမ်း တႃႇတီႈတေႁဵတ်းၵၢၼ်ႁဵတ်းငၢၼ်း လႆႈၵႂႃႇပႂ်ႉပွၼ်ႈၶဝ်ႈပွၼ်ႈၼမ်ႉ ၸဵတ်ႉၶီႈၸဵတ်ႉယဵဝ်ႈ ပၼ်လုၵ်ႈလၢင်းလုၵ်ႈလၢၼ် ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၶႃႈ။ ၵူၺ်းၼႃႇဝႃႈ ၵၢပ်ႈပၢၼ်လုၵ်ႈဢွၼ်ႇမၼ်းၵေႃႈ ဢဝ်ၵိလေႇသႃႇတၼ်ႇႁႃႇမၼ်း ပဵၼ်ထူဝ်းတၢင်း ၵမ်းၵႂႃႇလႄႇဝၢၼ်ႈတႂ်ႈမိူင်းၼိူဝ်ဝႃႈ ၶီႇၵႂႃႇ ၵႂႃႇလႄႇတီႈၼၼ်ႈတီႈၼႆႈ ၵႂႃႇၼွၼ်းတီႈၼၼ်ႈတီႈၼႆႈ မၼ်းဢမ်ႇလႆႈဝူၼ်ႉထိုင် ၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ် ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇ လဵၵ်းထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင် ၽေးၵႂႃႇတႃပႆတၢင်း ၽေးလူင်းဢလၢင်းယဝ်ႉ ၶၢတ်ႇလူႉသုမ်းၸႃႉၸိူဝ်းၼႆႉ မၼ်းဢမ်ႇဝူၼ်ႉလူး။ ပေႃႈမႄႈၸဝ်ႈၵျေးၸူး ပူႇႁဝ်းၼၢႆးႁဝ်း ပေႃႈထဝ်ႈမႄႈထဝ်ႈ သြႃႇသမႃး ပိူၼ်ႈလၢတ်ႈၼႄပၼ်ၵေႃႈ ဢမ်ႇထွမ်ႇဢဝ်ၵႂၢမ်း ၼၼ်ႉၵွပ်ႈပိူဝ်ႈဝူတ်ႈၵၢမ်ႇၶွင်ၶဝ်ၶႃႈ။ ဢၼ်ၼႆႉသုမ်းယဝ်ႉလူး ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ဢဝ်ၼမ်ႉတႃမႃးတွၼ်ႈၵၼ်ယဝ်ႉ မိူဝ်ႈၼႆႉၼၼ်ႉၼႃႇ ၼင်ႇတီႈလၢတ်ႈပၼ်ယူႇတႃႇသေႇဝႃႈ တဵၼ်းၼိုင်ႈၸုမ်ႇၼႆႉ ႁဝ်းတႆႈပႅတ်ႈလိူၼ်လပ်းၼႆႉ တႆႈပႅတ်ႈၵေႃႉလဵဝ်ႁဝ်း ၼိုင်ႈပၢၵ်ႇၵဝ်ႈၶၼ်ပႅတ်ႇပျႃး ၼိုင်ႈၸွႆႉၵဝ်ႈၶၼ်ပႅတ်ႇပျႃး ႁဝ်းလႆႈတင်းမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း ႁဝ်းလႆႈလွႆးၵဵဝ်ႇ ၵဵဝ်ႇပိူဝ်ႈပႅတ်ႈယဝ်ႉ။ ၸိူဝ်ႉၸႃႉဝူတ်ႈၵၢမ်ႇၼႃၼမ်တၢၼ်ႇ တၢၼ်ႇလီလူႉႁၢႆတၢႆပႅတ်ႈ ႁဝ်းၵေႃႈမွၵ်ႇလႆႈၸဵပ်းလူး။ တၢၼ်ႇၸဵပ်းၼမ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ႁဝ်းတေဢမ်ႇလႆႈၸဵပ်း ပေႃးႁဝ်းဢမ်ႇလႆႈၸဵပ်း ႁဝ်းၵေႃႈတေဢမ်ႇလႆႈလူႉလႆႈသုမ်း တၢင်းယူႇလီႁဝ်းၵေႃႈတေႁိူဝ်ႈႁိူင်းပိူင်းသႂ် ႁဝ်းၵႂႃႇတၢင်းလႂ်ပႆတၢင်းလႂ် လွတ်ႈၽေးလွတ်ႈလၢင်ႇ ၽေးၵၢင်ယၢၼ်ၵၢင် ၶိင်ႇၼႃႇလီႇၵွင်မွင်းယၢမ်း ၶၢဝ်းယၢမ်းဢၼ်ဝႃႈၼၼ်ႉ ႁဝ်းၵေႃႈဢမ်ႇလႆႈလူႉလႆႈသုမ်းလူး။ ၼႃႈၵၢၼ်ႁဝ်းၵေႃႈဢမ်ႇၵၢတ်ႇဢမ်ႇၵျႃႇလူး။ ၽူဝ်ၵေႃႈႁဵတ်းလႆႈ မေးၵေႃႈႁႃလႆႈ မၼ်းပဵၼ်ပုၼ်ႈၽွၼ်းလီတေႃႇၸိူဝ်ႉၶိူဝ်းတႆး။ ပေႃးၸိူင်ႉၼင်ႇၼၼ် မၢင်ၵေႃႉဢမ်ႇမီးငိုၼ်း တေၵႂႃႇပုၵ်ႉၸေႃႇသေလၢႆငိုၼ်းၼႃႇ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးလႆႈလူႉလႆႈသုမ်းမႃး တူၺ်းဢဝ်ၶႃႈလႄႈ ပီႈၼွင်ႉႁဝ်းၶႃႈ ၶမ်းၼႂ်းတိုၵ်းၵေႃႈ လႆႈၶၢႆၵႂႃႇယေႃႇပိူၼ်ႈ လႆႈၵႂႃႇၼွၼ်းႁူင်းယႃသေယုင်ႈ ၶႄႇမႃးၵႃႈၼႆႉ 100,000 ၼႃႈ 10 သွင်းၼႃႈ 20 သွင်းၼႃႈ ၵႃႈတေလႆႈတေႃႉသူင်ႇပၼ်ပိူၼ်ႈ။ ၵူၺ်းၼႃႇ ၽူႈမီးတၢင်းသတ်ႉထႃႇ ၸေႇတၼႃႇၸိူမ်း ဝႃႇသၼႃႇထိုၵ်ႇ ၵုသူဝ်ႇထိုင် ပိူၼ်ႈတႆႈပႅတ်ႈၵၼ်ၵူႈဝၼ်း လိူၼ်လပ်း လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ႁဵတ်းႁႂ်ႈပိူၼ်ႈမီးယဝ်ႉၵေႃႈမီးထႅင်ႈ လီယဝ်ႉၵေႃႈမီးထႅင်ႈ။ မိူၼ်ၼင်ႇပီႈၼွင်ႉတၢင်းမႄႈဢွၼ်ႇ ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ လႆႈၵၢတ်ႇလႆႈၵျႃႇယဝ်ႉလူး။ ၸူၺ်းၼႃႈတႆးၵေႃႉသေ ပိူၼ်ႈလႆႈသုမ်းၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈပူႇၸူဝ်းၵႂႃႇပုၵ်ႉၸေႃႇၵေႃႈ ဢမ်ႇၵႂႃႇၸွမ်းပိူၼ်ႈ ၸူဝ်းပိူၼ်ႈၼပ်ႉယမ်ၵေႃႈ ဝႃႈဢမ်ႇႁဵတ်းဢႃႈ။ ပၢၼ်ၵူၼ်းႁဝ်း မိူဝ်ႈလဵဝ်ၵပ်းပၢၼ်ပိူၼ်ႈ တႆႈတဵၼ်းတႆႈဢၢင်းၵၼ် ၸွင်ႇႁၼ်ၶႃႈၼႄႇ ပီႈၼွင်ႉႁဝ်းၶႃႈၼေႃႈ။ ၵႃႈတိုၵ်ႉသိုဝ်ႉမႃး တမ်းပႆႇလႆႈပီၶႃႈ ပေႃးလႆႈပိၼ်ႈလႆႈပၢင်းၵႂႃႇ လႆႈလူႉလႆႈသုမ်းၵႂႃႇ ၼၼ်ႉလူး။ ၵမ်းၼႆႉ ဢဝ်ငိုၼ်းၼၼ်ႉၼႃႇ ၵႂႃႇသိုဝ်ႉၶိုၼ်းမႃးလႄႈ ၸွင်ႇမၼ်းတေလႆႈ။ မိူၼ်ၼင်ႇၵူၼ်းႁဝ်းၼႆႉ ဢူဝ်ႈ မၢင်ၵေႃႉတိုၵ်ႉတေႁပ်ႉၸၼ်ႉၸွမ် မၢင်ၵေႃႉတိုၵ်ႉတေဢွင်ႇ မၢင်ၵေႃႉတိုၵ်ႉတေႁဵတ်းၼႃးၵၢၼ် မၢင်ၵေႃႉတိုၵ်ႉတေတႄႇၼႃႈႁိူၼ်း မၢင်ၵေႃႉတိုၵ်ႉတေလႆႈယူႇႁိူၼ်းဢုတ်ႇႁိူၼ်းတႅၵ်ႈ ဢူဝ်ႈ မၢင်ၵေႃႉတိုၵ်ႉတေလႆႈႁၼ်ၼႃႈလၢၼ် မၢင်ၵေႃႉတိုၵ်ႉတေလႆႈႁၼ်ၼႃႈလုၵ်ႈပႂ်ႉလုၵ်ႈၶူၺ် ဢမ်ႇတၼ်းလႆႈႁၼ်ၶႃႈ လႆႈလူႉႁၢႆတၢႆပႅတ်ႈၵၼ်။ မိူၼ်ၼင်ႇမၢင်ၵေႃႉ ႁဵတ်းႁိူၼ်းမႂ်ႇယဝ်ႉ တိုၵ်ႉၶိုၼ်ႈယူႇႁိူၼ်းမႂ်ႇ တမ်းပႆႇလႆႈလိူၼ်ၶႃႈ လႆႈလူႉႁၢႆတၢႆပႅတ်ႈ ဢမ်ႇၵိုင်ႉၵၢင်ႉတၢၼ်ႇလီလႆႈတၢႆသေဢိတ်းၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ၼၢမ်ႇၵၢမ်ႇၵဵဝ်ႇၸတႃႇ ၸတႃႇတၢင်းပဵၼ်ၵူၼ်း ပေႃးႁဝ်းဢမ်ႇမေႃလူလွမ်လုမ်းလႃး မၼ်းၵႆႉၺႃးလွင်ႈၽေးၵိုင်ႉၵၢင်ႉ တႃႇမၼ်းတေတႄႇၵိူတ်ႇၶိုၼ်ႈ မၼ်းတေမႃးလပ်းမွတ်ႇပႅတ်ႈႁဝ်း ဢမ်ႇႁႂ်ႈဝႃႇသၼႃႇႁဝ်းၶႃႈၼၼ်ႉ လႆႈၸၢမ်းၸေႉၸိမ်ႇတၢင်းယူႇလီမၢၵ်ႈမီးၶွင်ႁဝ်း။ မၢင်ၵေႃႉႁဵတ်းႁိူၼ်းမႃးယဝ်ႉ တၢၼ်ႇလီလႆႈယူႇထူၼ်ႈ ႁိူဝ်ႉ ၵႂႃႇၺႃးၽေးၵွင်ၽေးၵၢင်ႇၵေႃႈမီး ဢမ်ႇတၼ်းလႆႈယူႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ်ၵေႃႈ ၵႂႃႇႁၢႆလၢႆပႅတ်ႈၵေႃႈမီး ဢမ်ႇၼၼ်ၵေႃႈ ႁဵတ်းႁႂ်ႈၼႃႈႁိူၼ်းတႅၵ်ႇယႃႉယုင်ႈယၢႆႈၵေႃႈမီး။ မၢင်ၵေႃႉမၼ်ႈၵႅၼ်ႇၵၼ်ဝႆႉ ဢဵၼ်ဢၢၼ်းတီႈတေတႄႇၼႃႈႁိူၼ်း သွင်မင်ႇၵလႃႇၵူပ်ႉၵူႈၵၼ် ၵမ်းလိုၼ်းသုတ်း လႆႈတႅၵ်ႇယၢႆႈတေႃႇၵၼ် ၵေႃႉၼိုင်ႈၵႂႃႇဢဝ်ၵေႃႉမႂ်ႇထႅင်ႈ သုမ်းငိုၼ်းသုမ်းၶမ်းထႅင်ႈၵေႃႈမီးလူး။ ပေႃးၸိူင်ႉၼင်ႇၼၼ် လိူၼ်လပ်းၶိူဝ်းတႆးႁဝ်းၶႃႈ ပိူၼ်ႈထိုင်လႄႇၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၸိူဝ်းၸႃႉပဵၼ်ၼႃႈ ၼင်ႇႁိုဝ်တေမဝ်မၢင်လူင်း ၸိူဝ်းၸႃႉပဵၼ် ပေႃးပဵၼ်ၼႃႈ ၼင်ႇႁိုဝ်တေၶျၢမ်းသႃႇလူင်း ၸိူဝ်းၸႃႉၶျၢမ်းသႃႇမဝ်မၢင် ၼင်ႇႁိုဝ်တေဢမ်ႇမီးသေဢိတ်း တၢင်းတုၵ်ႉၶယၢပ်ႇၵိၼ်း ၵဵဝ်ႇဢၼ်ၵဵဝ်ႇပိူဝ်ႉ ၼင်ႇႁိုဝ်တေၽၢတ်ႇတေယၢၼ် တၢင်းတုၵ်ႉၶတေယၢၼ် တၢင်းၽၢၼ်တေၸူပ်းၽၢတ်ႇ ၼမ်ႉယၢတ်ႇၽွၼ်းလီ တီႈႁဝ်းၵႅမ်မႃးၶတ်းၸႂ် ၶုၵ်းၶူၼ်ႉဝူၼ်ႉ သူးတွင်းတိူင်ႇယူႇ ၵူႈမိူဝ်ႈၵူႈဝၼ်း တီႈႁဝ်းၶတ်းၸႂ်ႁဵတ်းၵၢၼ် ၶတ်းၸႂ်ၵႃႉၶၢႆ ၶတ်းၸႂ်ယူႇၵိၼ်ၵႂႃႇၼႂ်းၵမ်ႇၽႃႇ မၢင်ၵေႃႉ ပေႃးဢမ်ႇႁတ်းသိုဝ်ႉၵိၼ်သိုဝ်ႉယမ်ႉ ပေႃးဢမ်ႇႁတ်းသိုဝ်ႉၼုင်ႈသိုဝ်ႉဝႆ ၼၼ်ႉၵွပ်ႈပိူဝ်ႈဝႃႈ ၶတ်းၸႂ် တၢင်းၶတ်းၸႂ်ၼၼ်ႉ ၶတ်းၸႂ်ယူႇၽၢႆႇလဵဝ်သေလႄႈ ဢမ်ႇလႆႈလူလွမ်လုမ်းလႃး ၼၢမ်ႇၵၢမ်ႇၵဵဝ်ႇၸတႃႇတူဝ်ၸဝ်ႈၵဝ်ႇ။ မၢင်ၵေႃႉ ႁွမ်သိမ်းၶမ်းမႃး တိုၵ်ႉႁႃတေလႆႈ 10 ၵျၢပ်ႈ မီးၶႃႈ ၵမ်းၵေႃႈပဵၼ်ဢၼ်လူႉဢၼ်သုမ်း ၵမ်းၵေႃႈမီးလွင်ႈ တႃႇတီႈတေလွင်ႈတေလႆႈၵႂႃႇယေႃႇပိူၼ်ႈ ၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ၽူႈလႂ်ၸဝ်ႈလႂ် ပိူၼ်ႈပွင်ႇၸႂ်ၼႂ်းပၢၼ်ပဵၼ်ၵူၼ်း လူလွမ်လုမ်းလႃး ၼၢမ်ႇၵၢမ်ႇၵဵဝ်ႇၸတႃႇပိူၼ်ႈ ဝႃႇသၼႃႇပိူၼ်ႈလႆႈၸၢမ်ႇၶႃႈ။ ပိူၼ်ႈမီးၵႃး ၵႃးၵေႃႈသွင်လမ်း ၶမ်းၵေႃႈပေႃးတေတဵမ်တိုၵ်း လိူၵ်ႈတႃႇတီႈတေ ၵျၢင်ႉၵမ်ၼပ်ႉယမ်သၢႆမႁႃႇမဵတ်ႉတႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တူၺ်းလူး ၶိင်ႇပိူၼ်ႈၵႂႃႇၵၢၼ်ၵႂႃႇၵျွင်းၵေႃႈလႆႈၵႂႃႇ ပိူၼ်ႈႁဵတ်းၵၢၼ်လီၵွင်းမူးၵုသူဝ်ႇ ဢူဝ်ႈ ၵေႃႈလႆႈႁဵတ်းၸွမ်းပိူၼ်ႈ ဢူဝ်ႈ ပိူၼ်ႈမီးပွႆးမီးလၢမ်းၼႂ်းဝၢၼ်ႈ ၵေႃႈလႆႈၸွႆႈထႅမ်ပိူၼ်ႈ ၼႃႈၵၢၼ်ၵေႃႈဢမ်ႇၵၢတ်ႇဢမ်ႇလုတ်ႈႁေပွၵ်ႈ ၵၢၼ်ၼႆႉဢဝ်ပေႃးဢမ်ႇပေႉ ပေႃးလႆႈႁွင်ႉယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈပီႈ မႃးၸွႆႈထႅမ်ပၼ် ၼၼ်ႉၵွပ်ႈပိူဝ်ႈဝႃႈ ဝႃႇသၼႃႇႁဝ်းႁိူဝ်ႈႁိူင်း ပႃႇရမီႇႁဝ်းတေၵႂၢင်ႈယႂ်ႇၵႂႃႇ လႆႈၸၵ်းဢဝ်ၸုင်ဢဝ်လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ မႃးႁဵတ်းၵၢၼ်ၸွမ်းထႅင်ႈ ၼႆႉၸိူဝ်းၸႃႉပိူၼ်ႈလူလွမ်လုမ်းလႃး ၵျၢင်ႉၵမ်ၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇမႃးယူႇတႃႇသေႇၼေႃႈ။ ဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်းဝတ်ႉၽြႃးသိင်ၶ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၼေႃႈ။ တႆႈ 8 ၵၢင်ဝၼ်း ဢၢင်ႇၵႃႇတီႈ 12 တႆႈဢဝ်ဝၼ်းပုတ်ႉ တေႃႇႁူးဝၼ်းပုတ်ႉတီႈ 13 ဝၼ်းတႄႇငဝ်ႈ ၶိုၼ်ႈပီမႂ်ႇတႆး လိူၼ်ၸဵင်မႂ်ႇ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၵႃႈ ၵူၺ်းၼႃႇဝႃႈ ပေႃးတေတႆႈဝၼ်းၵိူတ်ႇ လူင်းၼႃႈၵၢၼ်မႂ်ႇ တေဢွၵ်ႇတႃႈပႆတၢင်းၵႆၼႆႉ ၸႃႉၸိူဝ်းၼႆႉ သိုဝ်ႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး မီးလွင်ႈၶေႉလွင်ႈၶဵင်ႇၼႆႉ ၸႃႉၸိူဝ်းၼႆႉ ဝၼ်းတီႈ 6 ဝၼ်းတီႈ 7 ဝၼ်းတီႈ 8 ဝၼ်းတီႈ 10 11 လႆႈလီဢေႃႈ ပီႈၼွင်ႉႁဝ်းၶႃႈ။ သီႇလုၵ်ႈဝၼ်း ႁႃႈလုၵ်ႈဝၼ်းၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းႁဝ်း။ ၵူၺ်းၼႃႇဝႃႈ ပေႃးတႆႈ 8 ဝၼ်းလိူၼ် 12 လပ်း ဝၼ်းဢၢင်ႇၵႃႇတီႈ 12 ၼၼ်ႉ ဢဝ်လႅမ်ႈၸေးလိူင် လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်းဝႆႉၽၢႆႇၶႂႃမိုဝ်း ပေႃးႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ပုၵ်ႈၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေတႆႈတီႈလႂ်ၵေႃႈယဝ်ႉ တူၺ်းလွမ်တူတူၺ်း ႁႂ်ႈမၼ်းၶႅမ်ႉလႅပ်ႈ ႁႂ်ႈလီလီ။ ႁဝ်းၵေႃႈယႃႇပေဝႃႈ ပဵၼ်တဵၼ်းၼႄႇ ပဵၼ်ၽႆးၼႄႇ ၽႆးလႄႈၼမ်ႉမၼ်း မၼ်းဢမ်ႇၸႂ်ႈတႆးၵေႃႉၵၼ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ လူတ်ႉလႃးၵႃးၶီႇႁဝ်းယူႇယၢၼ်ၵႆ ယႃႇပေဢဝ်မႃးယူႇၸမ် လွင်ႈၽႆး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇသႅင်ၼမ်ႉမၼ်းၼႃႇ ပိူၼ်ႈဢမ်ႇႁႂ်ႈၵူၼ်းသုတ်ႇသရိ လုတ်ႇသရိၵႂႃႇယူႇၸမ်လူး ၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ႁဝ်းတေတႆႈတဵၼ်းတႆႈဢၢင်း တဵၼ်းဢီႈသင်ၵေႃႈယဝ်ႉ တီႈမၼ်းပဵၼ်ၽႆး ယႃႇပေဢဝ်ဝႆႉၸမ် တီႈပဵၼ်လူတ်ႉလႃးၵႃးၶီႇႁဝ်း ပီႈၼွင်ႉႁဝ်းၶႃႈ မၼ်းပဵၼ်ၽႆး။ ၼမ်ႉမၼ်းလႄႈၽႆး မၼ်းဢမ်ႇၸႂ်ႈတႆးၵေႃႉၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼင်ႇႁိုဝ်ၽေးတေဢမ်ႇၸွမ်းမႃး ပီႈၼွင်ႉႁဝ်းၶႃႈၼေႃႈ။ ပေႃးဝၼ်းတႆႈပႅတ်ႈ ဢဝ်လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်း လႅမ်ႈသထေးယူႇႁိူၼ်းၶမ်းဝႆႉၽၢႆႇၶႂႃမိုဝ်း ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈၶႃႈ။ ၵူၺ်းၼႃႇ ပေႃးဝၼ်းတႄႇငဝ်ႈ ၶိုၼ်ႈပီမႂ်ႇတႆး တႆႈဢဝ်ၶိုၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လွၵ်ႇၵၼ်လႆႈလီၼေႃႈ ပီႈၼွင်ႉႁဝ်းၶႃႈ။ ၵေႃႉၵိူတ်ႇပီၵႆႇ ပီပၢင်တၢႆး ပီၼူ ပီမႃႉ လုၵ်ႈဝၼ်းဢၢင်ႇၵႃႇ ယႃႇပေလိုမ်းၼေႃႈ။ ၼုမ်ႇႁၢႆးၸၢႆးယိင်း ၼင်ႈပတ်း ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၵေႃႈယႃႇပေလႆႈၵၢတ်ႈလႆႈၵျႃႇ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ ယူႇၵိၼ်ၸွမ်းၵၼ်မႃး ႁဵတ်းဢၢင်ႈသၢင်ႈပွင်မႃး လႆႈမီးၵႃးလၢႆလမ်း လႆႈမီးၶမ်းလၢႆၵျၢပ်ႈ ပိူၼ်ႈဢၢပ်ႈပၼ် လႆႈယူႇႁိူၼ်းဢုတ်ႇႁိူၼ်းတႅၵ်ႇယဝ်ႉသေတႃႉၼႆၵေႃႈ ပၢၼ်ပဵၼ်ၵူၼ်း ၼမ်ႉၵၢမ်ႇၵဵဝ်ႇၸတႃႇ မၼ်းမီးၶိုၼ်ႈမၼ်းမီးလူင်း။ ၽွင်းယၢမ်းမၼ်းလူင်းၵေႃႈ ယႃႇပေလႆႈတႅၵ်ႇယၢႆႈယုင်ႈယၢႆႈ ယႃႇပေလႆႈပဵၼ်ႁၢင်ႈပဵၼ်မၢႆႈၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈပုၵ်ႈၸေႃႇၵူဝ်းၵႂၢႆႇတႆႈပႅတ်ႈၵၼ် ၼႂ်းဝၼ်းဢၢင်ႇၵႃႇ တီႈ 12 ၼႆႉၼေႃႈ။ ဝဵင်းၵဵင်းမႆႇ ပုၵ်ႈၸေႃႇလႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႄႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်းဢေႃႈ ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈဢေႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ၶဝ်ႈၵႂႃႇၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃ သႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မႄႈလိမ်းမႄႈတႅင်ၵေႃႈ ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ပေႃးႁဝ်းယူႇသဵၼ်ႈတၢင်းမႄႈတႅင်ၵဵင်းလၢဝ် တေၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႇၼၼ်ႉၶႃႈ။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၶႂ်ႈပုၵ်ႈၸေႃႇၵူဝ်းၵႂၢႆႇ ၶွင်သုင်းသွင်ႇလၵ်းသွင် ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႇၸေးလေးပၢၼ်ၵဝ်ႇ ဢၼ်လႂ်လွင်ႈလႂ် တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ လၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မဵတ်ႉပုင်ႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၵႂႃႇပုၵ်ႈၸေႃႇတီႈလႂ် ဢမ်ႇတၼ်းၶိုတ်းပိူၼ်ႈၼႆၵေႃႈ ၵူဝ်ပွင်ႇလႅင်ႈ တီႈမၢႆၽူင်း ၶၢဝ်ႇပေႃႇၸေးလေးၵေႃႈလႆႈ ဢမ်ႇၼၼ် ၽိတ်ႈမွၵ်ႇလၢတ်ႈပၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၼင်ႇႁိုဝ် တပႄးတပၢၼ်း တေလႆႈၶုပ်ႉၵၢၼ်ဝၢၼ်းဝႆႉ ၽိတ်ႈပၢင်း ၶွင်တႄႉတႄႉ မိူဝ်းႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ် ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉၵၼ်ၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၵေႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၼေႃႈ ပီႈၼွင်ႉႁဝ်းၶႃႈ တီႈႁိမ်းတၢင်းၽႄ တီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉၼၼ်ႉ တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၼေႃႈ။ မိူဝ်ႈၼႆႉပဵၼ်ဝၼ်းဢင်းၵၢၼ်း တီႈ 5 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင် 8 ၶမ်ႈ ဝၼ်းသိၼ်ဝၼ်းၽြႃး။ ႁဝ်းၶႃႈၵေႃႈလႆႈထွမ်ႇလိၵ်ႈထွမ်ႇတြႃး ႁဝ်းၶႃႈၵဵဝ်ႇၸႃးဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ်ယဝ်ႉ။ ၵမ်းၵေႃႈတေလႆႈထွမ်ႇၸွမ်းၵၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပေႃးပဵၼ်လိူၼ် 12 ၵေႃႈပဵၼ်လိူၼ်မၵ်ႉၶၢမ်ႇ ၵူၼ်းလုၵ်ႈဝၼ်းဢင်းၵၢၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ လိူၼ် 12 လႄႈၵၼ်ငိူင်ႉဝႄႈ ၼႂ်းဝၼ်းဢင်းၵၢၼ်း ပႅၵ်ႉသမ်ႉဝႃႈ ဝၼ်းသိၼ်ဝၼ်းၽြႃး လွင် 8 ၶမ်ႈ ဢမ်ႇပေႉလုၵ်ႈဝၼ်း ၸိူဝ်ႉၸႃႉပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ဢမ်ႇလီၽႆးၸပ်းတဵၼ်းတႆႈ။ ပၢႆပေႃးဝၼ်းဢင်းၵၢၼ်း ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃး ၶီႇၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ငိူင်ႉဝႄႈၼေႃႈ။ ဢမ်ႇလီတႄႇၸႃႉသိုဝ်ႉသတ်းလဵင်ႉ ဢမ်ႇလီတႄႇၸႃႉႁပ်ႉလုၵ်ႈၵိၼ်ၸၢင်ႈ။ ပၢႆပေႃးယုၵ်ႉၶိတ်ႉတူၵ်းသႂ်ႇၼၢင်းပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီတႄႇၸႃႉယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း တေလူႉႁၢႆတၢႆပႅတ်ႈၵၼ် ၵမ်းၵေႃႉၼၼ်ႉ ယူႇလီၵေႃႉၼၼ်ႉ ယူႇလီၵေႃႉၼၼ်ႉ လူႉႁၢႆတၢႆပႅတ်ႈၵၼ်ၼႃႇ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ မိူဝ်ႈၼႆႉငိူင်ႉဝႄႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၽႆး ဢမ်ႇလီတႄႇၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ႇလႄႈ ဢမ်ႇလီတႄႇၸႃႉၽဝ်ႁႆႈၽဝ်သူၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ် ဢေႃႈ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတႄႇၸႃႉမၼ်ႈၵႅၼ်ႇၵၼ်ဝႆႉ။ ၽီၵိၼ်ပဵတ်းၶႃႈ မိူဝ်ႈၼႆႉ ဢမ်ႇလီတႄႇၸႃႉသိုဝ်ႉပဵတ်းမႃးလဵင်ႉ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈ ဢမ်ႇလီႁဵတ်းၶႃႈ။ ပဵၼ်ဝၼ်းသိၼ်ဝၼ်းၽြႃး ပဵၼ်ဝၼ်းဢင်းၵၢၼ်း ပဵၼ်ဝၼ်းပႅတ်ႇပႃး ပႅၵ်ႉသမ်ႉဝႃႈပဵၼ်လိူၼ် 12 ၵေႃႈယဝ်ႉ ဝၼ်းမိူဝ်ႈၼႆႉငိူင်ႉဝႄႈၼေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉလူင်းၼႃႈၵၢၼ်မႂ်ႇပႃး ပႅၵ်ႉသမ်ႉဝႃႈပဵၼ်ဝၼ်းမႁႃႇသရေႃးၵ ဝၼ်းမႁႃႇသရဝၼ်း ပႅၵ်ႉသမ်ႉဝႃႈပဵၼ်ဢၼ်ၼႆႉၶႃႈ ၵၼ်ႇတေႃးတေႃးၶႃႈ ပဵၼ်ဝၼ်းတဵမ်ဝၼ်းလူၼ်ႉၵေႃႈယဝ်ႉ ပဵၼ်ဝၼ်းႁူဝ်ၸပ်းမွၼ်ၵေႃႈယဝ်ႉ ပဵၼ်ဝၼ်းၸေႇယတိတ်ႉထိၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈငိူင်ႉဝႄႈ။ ၵူၺ်းၼႃႇဝႃႈ လွင်ႈလႂ်ၵေႃႈယဝ်ႉ ဢမ်ႇဝႃႈတၢင်းမၢၵ်ႈမီးၸီးပွႃးယေးၼႃႈၵၢၼ် ႁဝ်းလႆႈႁဵတ်းႁႅၵ်ႈၺႃးဝၼ်းလီဝၼ်းမျၢတ်ႈဝၼ်းထုၼ်းမိူဝ်ႈၼႆႉ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ပေႃးတေတႄႇပၢတ်ႇဢွၼ်တၢင်းသုတ်း ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း မိူဝ်ႈၼႆႉငိူင်ႉဝႄႈၵၼ်ၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉၶျႆးပၵၢၼ်မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းငၢႆးၼႃးဝၢႆၼေႃႈ ပီႈၼွင်ႉမိူင်းၼႃး ပေႃးၵႂႃႇတီႈသႅင်ၵႃႇၽီႇလၢၼ်ႉၼႃး ယွမ်းတၼ်းၶိုတ်းပိူၼ်ႈၼႆၵေႃႈ ဢၵူဝ်းယႂ်ႇယႂ်ႇၼမ်ၼမ်ၼေႃႈ။ ၵၼ်ႇတေႃးတေႃးၶႃႈ ပီႈၼွင်ႉႁဝ်းၶႃႈ ႁႂ်ႈပီႈၼွင်ႉႁဝ်းၶႃႈၵႂႃႇတီႈ ဝၢၼ်ႈမႄႈၼႃႉ ဝၢၼ်ႈမႄႈၼႃႉ ယူႇႁိမ်းႁွမ်း ၵဵင်းလၢဝ်မႄႈတႅင်ၼႆႉၼေႃႈ တီႈၸရိယႃးသိင်ႇၵိူဝ်ၼၼ်ႉၶႃႈ ၵႂႃႇတီႈၼၼ်ႈၼေႃႈ။ ပေႃးပီႈၼွင်ႉႁဝ်းၶႃႈ ၵႂႃႇတီႈမိူင်းငၢႆးၵေႃႈ ဢမ်ႇတၼ်းပိူၼ်ႈ ၵႂႃႇတီႈ လၢၼ်ႉၼႃးပႄႇၵႃႇရီႇၵေႃႈ ဢမ်ႇတၼ်းပိူၼ်ႈ ၸႃႉၸိူဝ်းၼႆႉၵေႃႈ ပႃးၵၼ်ၵႂႃႇတီႈပုၼ်ႉၶႃႈ ၵႂႃႇတီႈ ဝၢၼ်ႈမႄႈၼႃႉ တီႈသႅင်ၸရိယႃးသိင်ႇၵိူဝ် ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ယူႇတီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ ပီႈၼွင်ႉတၢင်းၵဵင်းလၢဝ်ၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းမိူင်းပၢဝ်ႉၶႃႈ ၼႂ်းဝဵင်းၼွၵ်ႈဝဵင်းၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈတီႈလဵဝ်ၵူၺ်းၶႃႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၼေႃႈ။ မိူၼ်ၼင်ႇပီႈၼွင်ႉလၵ်ႉတႅင်ႇ ပီႈၼွင်ႉဝဵင်းႁႅင် ပီႈၼွင်ႉၵုင်းၵျေႃႇၼေႃႈ တေတႆႈပၼ်လုၵ်ႈလၢင်းလုၵ်ႈလၢၼ်ၸွင်ႇလႆႈ ဢလူဝ်းလူဝ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း မွင်ၼႃႈႁိူၼ်း လုၵ်ႈလၢင်းလုၵ်ႈလၢၼ် ၵႂႃႇယူႇတၢင်းမိူင်းၶႄႇဝႃႈ ၵႂႃႇယူႇမိူင်းၵျႃႇပၢၼ်ႇဝႃႈ ၵႂႃႇႁဵတ်းၵၢၼ်ယူႇတၢင်းမိူင်းၵွၵ်ႇဝႃႈ ၵႂႃႇပဵၼ်ပေႃႈလဵင်ႉမႄႈလဵင်ႉယူႇတၢင်း တၢင်ႇဝၢၼ်ႈတၢင်ႇမိူင်းၵေႃႈယဝ်ႉ ၸႃႉၸိူဝ်းၼႆႉၼေႃႈ ၸိူဝ်းၸႃႉၶဝ်ယူႇယၢၼ်ၵႆ ၶႃႈပုၵ်ႈၸေႃႇတႆႇပၼ် လႆႈလီၼႃႇၶႃႈ။ တႆႈပႅတ်ႈပၼ် ဝၼ်းဢင်းၵႃႇ တီႈ 12 တႆႈဢဝ်ၶိုၼ်းၼႂ်းဝၼ်း ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 13 ဝၼ်းတႄႇငဝ်ႈ ၶိုၼ်ႈပီမႂ်ႇတႆး လိူၼ်ၸဵင်မႂ်ႇ 1 ၶမ်ႈ ပေႃးတႆႈပႅတ်ႈၵေႃႈ ႁႂ်ႈပဵၼ်ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်းၼေႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇ ပုၵ်ႈၸေႃႇ တီႈၼင်ႈၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈ သႅင်ႇၸိၼ်ႇၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၵႃႈမူင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ဢေႃႈ ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင် ဝဵင်းႁႅင် ၵဵင်းမႂ်ႇၼႆႉၵမ်းလဵဝ်ၶႃႈ။ ပေႃးႁဝ်းလုၵ်ႉတၢင်းၵွင်းလူမ်းမႃး ပူၼ်ႉႁူင်းယႃဝဵင်းႁႅင်မႃး တေမႃးၺႃးသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတီႈၼၼ်ႈၵမ်းလဵဝ်ဢႃႉ တီႈပိူၼ်ႈႁိမ်းပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ တႃႇတီႈတေတႆႈ ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ၵျိူဝ်းၸႃး ႁဝ်းၶႃႈႁပ်ႉၶၢမ်ႇတုင်းသုင်းသွင်ႇဢဝ် ၶေႃႈဢေႃးဝႃႇတ တီႈပဵၼ်သုၵ်ႈ ၼႂ်းၵရၼီႇယမဵတ်ႉတႃႇသုၵ်ႈ ၶွင်ပုတ်ႉထၵေႃးတမၽြႃး သြႃႇသမႃးၸဝ်ႈႁဝ်းၶႃႈ လႆႈႁေႃးဝႆႉပၼ်ၼႆလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ။ 062 649 9249။ ကရၼီႇယမတ္တ ကုသလေန ယန္တသန္တံ ပတ္တံ အဘိသမေဇ သက္ကော ဥဇု စ သုဟုဇု စ သုဝစော သ သမုဒု အနတိမာနိ သန္တုသကော စ သုဖလော စ အပက္ခိသော စ သလဝကဝတ္တိ သန္တိန္ဒြိယော စ နိပါကော စ အပကပ္ပော ကုလေသွ နနုက္ခိတော နာ ဇ ကုတမဇလေ ကိဉ္စိ ယေန วิญญู ပရိဥပဝတ်တေယုံ သုခိနော ဝ ခေမိနော ဟောန္တု သဗ္ဗသတ္တာ ဘဝန္တု သုခိတ္တာ ယေ ကေ စိ ပ န ဘူတတိ တသ ဝ ထႃဝရႃ ဝ နဝသေသ တီဃာ ဝ ယေ ဝ မဟန္တာ မဇ္ဈိမာ ရစ္ဆကာ အနုဂထူလာ တိဋ္ဌာ ဝ ယေ ဝ အတိဋ္ဌာ ယေ ဝ ဒူရေ ဝသန္တိ အဝိဒူရေ ဘူတာ ဝ သံပဝေဇီ ဝ သဗ္ဗသတ္တာ ဘဝန္တု သုခိတ္တာ န ပရော ပရံ နိက္ကုပ္ပေတ နာတိမညေတ ကတ္စိ န ကိဉ္စိ ပျာလောဇနာ ပဋိဃသည နညမညဿ ဒုက္ခမိစ္ဆေယ မာတာ ယထာနိယံ ပုတ္တမႃယုသာ ဧကပုတ္တမနုရက္ခေ ဧဝံပိ သဗ္ဗဘူတေသု မာနသံဘဝယေ အပရိမာဏံ မတဉ္ဇ သဗ္ဗလောကဿမိ မာနသံဘဝယေ အပရိမာဏံ ဥဒ္ဓံ အဓော စ တိရျံဇ သမ္ပာဒံ အဝေရမဿ အပတံ တိဋ္ဌံ စရံ နိသိဏ္ဏော ဝ သယာနော ယာဝတဿ ဝိတမိတ္တော ဧတံ ဇတိံ အဓိဋ္ဌေယ ဗြဟ္မမေတ္တံ ဝိဟာရမိဋ္ဌမာဟု တိဋ္ဌဉ္ဇာ နုပကမ္မ သီလဝါ ဒဿနေန သမ္ပန္နော ကာမေသု ဝိနယကေတံ နဟိသာ ဒုက္ခပသေယ ပုဏ္ဏရေတိ မေတ္တသုတ်တံ နိဋ္ဌိတံ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သင်ႇၶႃႇ ရႁၢၼ်းၸဝ်ႈ သင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ဝၼ်းသိၼ်ဝၼ်းၽြႃး ၵျိူဝ်းၸႃး ဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ၵျိူဝ်းၸႃး လႆႈလွတ်ႈပလိၵ်ႈ ထွမ်ႇယိၼ်းၸွမ်းၵၼ် ၵရၼီႇယမဵတ်ႉတႃႇသုတ်ႈ ၼႂ်းဝၼ်းမိူဝ်ႈၼႆႉ တေဢဝ်ၼႆႉၵႂႃႇၼႃႈ ယူႇလီမၢၵ်ႈမီး ပီႈၸေးငိုၼ်းၶမ်း ၼမ်လိူင်ႇတိူင်ႇၶၢဝ် လွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေးၸုင်သေလႄႈ ပၢၼ်ပဵၼ်ၵူၼ်း တေဢဝ်ၸၢတ်ႈၼႆႉၵႂႃႇၼႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃးသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၼေႃႈ တၢင်းလၢၼ်ႉသွင်ပုၼ်ႉၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈၸၼ် တၢင်းႁူၺ်ႈၶႆႇ သၼ်ၵွင်ၼႆႉၵေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်လွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈၵဵင်းသႅၼ်ၶႃႈ၊ တီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 6 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 12 လွင် 9 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ဝၼ်းမိူဝ်ႈၽုၵ်ႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ။ ဝၼ်းမိူဝ်ႈၽုၵ်ႈၼၼ်ႉ ပေႃးပဵၼ်ပွၵ်ႈတေႃႇႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁႂ်ႈမီး ပွႆးဢမင်ႇၵလႃႇတြႃး မႃးသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈၼေႃႈ။ ၵူၺ်းၼႃႇ မိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ တႃႇႁဝ်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၶိင်ႇယၢမ်းဢွၼ်တၢင်းသုတ်း ၵေႃႈပဵၼ်ပုၼ်ႈၽွၼ်းလီ တေယူႇလီၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉၵဵင်းႁၢႆးၼေႃႈ ၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပႃးၵၼ်ၵႂႃႇပုၵ်ႈၸေႃႇတီႈမႂ်ႇၼေႃႈ တီႈလဵၼ်ႇႁႃႈၸၵ်းသၢၼ် ပေႃးလုၵ်ႉတၢင်း မႃးတၢင်းတူၵ်းဝဵင်းၵဵင်းႁၢႆး ပူၼ်ႉသႅင်ႇၼမ်ႉမၼ်း PT သီၶဵဝ် မႃးယူႇၽၢႆႇလဵဝ်ၵၼ်ၼၼ်ႉၼႃႇ တေမီးဝႃႈ လဵၼ်ႇႁႃႈၸၵ်းသၢၼ် တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထၢမ်ၼၼ်ႉၼေႃႈ။ ပုၵ်ႈၸေႃႇတီႈလဵၼ်ႇႁႃႈၸၵ်းသၢၼ် တီႈၵဝ်ႇႁဝ်းၶႃႈ ဢမ်ႇလႆႈပုၽိတ်ႇပၢင်မိူဝ်းဝႆႉပၼ်ယဝ်ႉ။ လဵၼ်ႇႁႃႈၸၵ်းသၢၼ် တေယူႇဢွၼ်တၢင်း ႁဝ်းတေထိုင် သႅင်ႇၼမ်ႉမၼ်း ปตท. တီႈသီႇယႅၵ်ႈလဵၼ်ႇႁႃႈၼၼ်ႉၼေႃႈ ၵႂႃႇတီႈလဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပေႃးတၢင်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၶႃႈ။ မႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉတၢင်းမႄႈသူၺ်ဢေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈသီလႅင်လႅင် ဢမ်ႇၼၼ် ႁွင်ႉဝႃႈ သႅင်ႇသူတ်းသႂ် ပီႇၸေႇၶူဝ်းလူႇၼၼ်ႉၶႃႈ။ တီႈပိူၼ်ႈမီးပီႇၸေႇၶူဝ်းလူႇၼၼ်ႉၼေႃႈ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပၢႆပေႃးဝၼ်းမိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈႁိူၼ်းဢေႃႈ။ ဢမ်ႇလီတေၸႃႉပုၵ်ႈႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ ဢမ်ႇလီတေၸႃႉဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေၸႃႉၽုၺ်ႇပၢင်လိၵ်ႈပၢင်တြႃး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ႁဝ်းၶႃႈတေၸႃႉႁဵၼ်းႁူႉ လွင်ႈတေႁေႃႈၵႃးႁေႃႈလေႃႉ ဢမ်ႇပဵၼ်ပုၼ်ႈၽွၼ်းလီ ပိင်ႇၺႃႇတေထိုင် ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈလွင်ႈၼႆႉ ငိူင်ႉဝႄႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆပေႃးပဵၼ်ဝၼ်းၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ။ သၢႆႉ ၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် ငိူင်ႉဝႄႈၶႃႈၸႃႉ ၸိူဝ်းၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီဢေႃႈ။ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇ လႆႈသိုဝ်ႉလႆႈၶၢႆ လႆႈယႃႉလႆႈထူမ်တီႈလိၼ် ဢလူဝ်ႇလူဝ်ႇ ၶႅမ်ႉၼႃႇမိူဝ်ႈၽုၵ်ႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈဝႃႈ သိုဝ်ႉသတ်းလဵင်ႉၵေႃႈလႆႈလီ ငိူင်ႉဝႄႈ မူမဵဝ်းလဵဝ်ၶႃႈ။ တၢင်းႁိူင်း ပိူင်းသႂ်ၽႃႉ တီႈသႅင်ႇၶိတ်းတူၵ်းသႂ်ႇၼင်ႇပၢတ်ႇသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီဢေႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်းလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇ 13 ၸိုဝ်ႈဝႃႈ ၽူႈမီးၽလေႃးယၢမ်း ယၢမ်းတီႈပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉထူမ်ၼႃႈလိၼ် သိုဝ်ႉၶၢႆတီႈလိၼ် ဢလူဝ်ႇလူဝ်ႇ ၶႅမ်ႉၼႃႇၼေႃႈ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ်လႆႈ မိူဝ်ႈၽုၵ်ႈၼေႃႈ။ လူင်းၼႃႈၵၢၼ်မႂ်ႇၵေႃႈ လႆႈလီၼႃႇၼေႃႈ။ လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ႈ လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသတေႃးၵ ၸိုဝ်ႈဝႃႈ ႁိူဝ်းၶမ်းယူႇၵၢင်ၼွင် ပဵၼ်ဝၼ်းဢႃႇၼႃႇယႂ်ႇၶႃႈ။ ၽႂ်ပဵၼ်ၽူႈဢွၼ်ႁူဝ်ထူဝ်းတၢင်း ၽူႈဢုပ်ႉပိူင်ႇ တႆးမိူဝ်ႈၽုၵ်ႈၼႆႉၶႃႈၼေႃႈ။ သူးတွင်းတိူင်ႇၶႃႈ ၼင်ႇႁိုဝ် ဢႃႇၼႃႇၵၢၼ်ဢုပ်ႉပိူင်ႇ ဢွၼ်ႁူဝ်ထူဝ်းတၢင်းႁဝ်း တေႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇၵႂႃႇၼႃႈ ပဵၼ်ၽူႈၵွၼ်းၵျွင်း ၽူႈၵွၼ်းၼႃႈႁိူၼ်း ၽူႈၵွၼ်းၼႃႈၵၢၼ် လီၵူဝ်းၵႆႇတႆႈၼႃႈ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တႃႇၶိင်ႇတေႃႉ ငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး တေဢဝ်ၵၢင်ၼႂ် 9 မူင်း တေႃႇပေႃးထိုင် 10 မူင်းၶႂၢႆး ၶိင်ႇၼႆႉလႆႈလီၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႉယုၼ်း ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈဢေႃႈ။ ပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၼၼ်ႉၶႃႈ။ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း မိူဝ်ႈၼႆႉၵႂႃႇၵျွင်းမႃးဝႄႉပုၵ်ႈၸေႃႇယဝ်ႉၶႃႈ။ ဢၼုမေႃးတၼႃႇသႃႇထုၼေႃႈ။ ၵႂႃႇၵွၼ်ႇၵႂႃႇၵျွင်း ၵူႈဝၼ်းသိၼ်ဝၼ်းၽြႃး ပေႃႈလဵင်ႉမႄႈလဵင်ႉ ပိူၼ်ႈၵေႃႈၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ မိူၼ်ၼင်ႇႁဝ်းလႄႈ ပွင်ႇၸႂ်ၼႂ်းၵၢၼ်ပဵၼ်ၵူၼ်းၼေႃႈ လႆႈၵႂႃႇၵၼ်ၵႂႃႇၵျွင်း ၵူႈဝၼ်းသိၼ်ဝၼ်းၽြႃး ၵဵဝ်ႇၸႃးလႆႈမႃးပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း ယူႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ၼမ်ႉၵမ်ၵဵဝ်ႇၸတႃႇၵူၼ်း လုၵ်ႈဝၼ်းဢၢင်ႇၵႃႇ တႃႇသိုဝ်ႉလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိူၵ်ႈပႅၵ်ႉ လီတေႁွမ်သိမ်းငိုၼ်းၶမ်း ပိတ်ႉၸေး လွင်ႈသီၼၼ်ႉ ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ် ယဝ်ႉၵေႃႈသီလိူင် သွင်သီၼႆႉ လႄႉၵၼ်ငိူင်ႉဝႄႈၼေႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူင်းတူဝ်တွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်းသွင်သီလမ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထူင် တေႁွမ်ပွင်ပိတ်ႉၸေး ငိုၼ်းၶမ်းၼမ်လိူင်လႆႈ လႄႉၵၼ်ၸႂ်ႉသုင်းသွင်သီ ၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်း သီၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်တႄႉ ၼၼ်ႉ လႄႉၵၼ်ၸႂ်ႉသုင်းသွင်သီ မူၼ်ႈထဝ်ႈမူၼ်ႈၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၵူၼ်းလုၵ်ႈဝၼ်းဢၢင်ႇၵႃႇ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇၵၼ် မိူဝ်ႈၼႆႉ ပႆႇလဵဝ် ၽႆးၸပ်းတဵၼ်းတႆႈၼေႃႈ။ တေလႆႈၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင် ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉမိူင်းတႆးၶႃႈၼေႃႈ ပီႈၼွင်ႉတၢင်းလွႆလႅမ်ပၢင်လူင်ၼႆႉ မိူင်းၵိုင်လၢႆးၶႃႈ ပီႈၼွင်ႉမိူင်းၼၢႆး မွၵ်ႇမႆႇ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်း ၵပ်းသိုပ်ႇၼႂ်းတီႈတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇ မီးဝၼ်းတီႈ 6 ဝၼ်းတီႈ 7 ဝၼ်းတီႈ 8 ဝၼ်းတီႈ 10 ယဝ်ႉၵေႃႈ 11 ၼေႃႈ။ လိူၼ်လပ်းၼၼ်ႉ လီသိုဝ်ႉ ပီႈၼွင်ႉႁဝ်းၶႃႈ။ လိူၼ်လပ်းၼၼ်ႉ ႁဝ်းတေလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ဝၼ်းႁူဝ်ၶဝ်ႈ တေပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 ၼၼ်ႉၼေႃႈ။ ဢၼ်ၼၼ်ႉ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ ၵူၺ်းၼႃႇဝႃႈ ဝၼ်းႁူဝ်ၶဝ်ႈဝၼ်းၼၼ်ႉ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတႄႇၸႃႉသိုဝ်ႉသႅင်သိုဝ်ႉၶမ်း ဢမ်ႇလီတႄႇၸႃႉဢဝ်ငိုၼ်းၽၢၵ်ႇၼႂ်းပၢၼ်ငိုၼ်း ၵႃႈၼၼ်ႉၵူၺ်း။ သိုဝ်ႉပိတ်ႉၸေးတၢင်ႇမဵဝ်း လႆႈလီပဵၼ်ဝၼ်းႁူဝ်ၶဝ်ႈ ပဵၼ်သတ်းလဵင်ႉၼႄၸႃႉ ၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၶႅၼ်းတေႃႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၼင်ႇၵၢင်ၸႂ် ၵျိူၵ်ႈဢလူဝ်ႇသေလႄႈ ၵၢပ်ႈပၢၼ်ပဵၼ်ၵူၼ်းတႄႇၼႆႉၵႂႃႇၼႃႈ ၶႅၼ်းတေႃႈႁႂ်ႈလႆႈႁူပ်ႉထူပ်းထိုၵ်ႇၺႃး သၢၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသီႇယႃႇမႃႇ မျႃႉသီႇယႃႇမျႃႉ မျွၵ်ႉသီႇယႃႇမျွၵ်ႉ ထွၵ်ႉသီႇယႃႇထွၵ်ႉ ဢွင်ႇသီႇယႃႇဢွင်ႇ။ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ မႁႃႇၵရုၼိၵေႃး ၼႃႇထေႃး ႁိတႃယ သပ်ႉပပႃႇၼိၼံ ပုရေတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမံ ဢေတေၼ သသဝၸေၼ သေႃးထိ မေႁေႃးတု သပ်ႉပတႃႇ သေႃးထိတေႁေႃးတု သပ်ႉပတႃႇ။ ၸယၼ်ႇတေႃး ပေႃးထိယႃႇမူႇလေႇ သၸ်ႉၸ